မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းလႄႈ တႆးၵေႃႉတီႈၼပ်ႉထိုဝ် တီႈႁၵ်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၼႃႇ။ ပီႈၼွင်ႉတႆးႁဝ်း ပဵၼ်ၵူၼ်းၶိူဝ်းလၵ်းလႅမ်၊ ပီႈၼွင်ႉတႆးႁဝ်း ပဵၼ်ၶိူဝ်းၸဝ်ႈၶိူဝ်းၶုၼ် ဢွၵ်းဢေႃၸၼ်ႉသုင် ၵေႃႈႁူဝ်ပၢႆးဝူၼ်ႉသုင်သုင် သုင်တႄႉတႄႉ။ ၶႃႈႁဝ်းလႆႈလၢတ်ႈလွင်ႈတူဝ်ၼပ်ႉ မၢႆၽူင်း မၢႆၸၢၵ်ႈလၢတ်ႈ မၢႆၽူင်း မၢႆၸၢၵ်ႈလၢတ်ႈၼၼ်ႉ မီးသၢႆ တႆးၵေႃႉႁဝ်းၶဝ် ပီႈၼွင်ႉႁဝ်းၶဝ် ထူဝ်းၶဝ်ႈမႃးထၢမ် ၼမ်တႄႉၼမ်ဝႃႈၼေႃႈ ၼမ်တႄႉၼမ်ဝႃႈ။ ဢၼ်ၼႆႉၼႆႉ မၼ်းပွင်ႇဝႃႈ ၵူၼ်းလႅတ်းၶႃႈၼေႃႈ ၵူၼ်းလႅတ်းၵူၼ်းလၵ်းၼေႃႈ ၵူၼ်းလႅတ်းၵူၼ်းလၵ်း ၵူၼ်းၸၼ်ႉသုင်ၶႃႈၼေႃႈ။ ၵွပ်ႈပိူဝ်ႈထူဝ်းၶဝ်ႈမႃးထၢမ် ဢၼ်ပႆႇႁူႉ သမ်ႉၶႂ်ႈႁူႉၼႃႇ ဢၼ်ႁူႉယိၼ်းယဝ်ႉ ပႆႇပွင်ႇၸႂ်ၼႆၵေႃႈ ထူဝ်းမႃးထၢမ် ပိူၼ်ႈဝႃႈ ၵူၼ်းလၵ်းၵူၼ်းလႅတ်းၼႃႇ ဢွၵ်းဢေႃပိင်ႇၺႃႇၸၼ်ႉသုင်ၶႃႈ ၵူၼ်းၶိူဝ်းၸဝ်ႈၶိူဝ်းၶုၼ်ၼႃႇ။ မၼ်းၸူမ်းတႄႉတႄႉၶႃႈ ၶွပ်ႈၶုၼ်းတႄႉတႄႉၼႃႇ။ မိူၼ်ၸဝ်ႈၵွၼ်းၸိုင် ယၢမ်ႈသွၼ်ႁဝ်းၶႃႈ မိူဝ်ႈႁဝ်းၶႃႈၵေႃႉလဵၵ်ႉၼၼ်ႉ ႁဝ်းၶႃႈၵေႃႉလဵၵ်ႉပဵၼ်လုၵ်ႈဢွၼ်ႇၼႆႉ ၸဝ်ႈၵွၼ်းၸိုင်သွၼ်ဝႃႈ ၵႃတႅမ်ႇတႅမ်ႇ ၵျွၵ်းသုင်သုင်ၼႃႇ ၵႃတႅမ်ႇတႅမ်ႇ ၵျွၵ်းသုင်သုင် မၼ်းပွင်ႇဝႃႈ ယူႇတူဝ်ဢူၼ်ႈဢူၼ်ႈ ယူႇတူဝ်သိုဝ်ႈသိုဝ်ႈယူဝ်းယူဝ်း ယူႇတူဝ်ထမ်ႇမတႃႇ ထမ်ႇမတႃႇၼႃႇ ဢမ်ႇသမ်ႇဢမ်ႇၸွႃး တႄႇၵေႃႈ တၢင်းဢဵၼ်းဢၢၼ်းသုင်ဝႃႈသုင်ၼႃႇ တၢင်းဢဵၼ်းဢၢၼ်းသုင်တႄႉသုင်ဝႃႈ တၢင်းႁဵတ်းသုင်တႄႉသုင်ဝႃႈ ၸႂ်သုင်တႄႉသုင်ဝႃႈ ၸႂ်ထွတ်ႈ ၸႂ်မျၢတ်ႈ ၸႂ်ပိင်ႇၺႃႇ ၸႂ်သီႇလ သမႃႇထိ သတိ ပိင်ႇၺႃႇ တဵမ်ထူၼ်ႈၼႃႇ။ ၼပ်ႉထိုဝ်ၶႃႈ ၼပ်ႉထိုဝ် ၼပ်ႉထိုဝ်တႄႉ။ ပီႈၼွင်ႉတႆးႁဝ်းၼႆႉ ပဵၼ်ၶိူဝ်းၵူၼ်းလႅတ်း ၶိူဝ်းၵူၼ်းလၵ်းလႅမ် ပဵၼ်ၸိူဝ်ႉၸၢတ်ႈမီးဢူႈမီးၽုင်း ၸိူဝ်ႉၸၢတ်ႈလၵ်းလႅမ် ၸိူဝ်ႉၸၢတ်ႈၵူၼ်းလႅတ်းၵူၼ်းလၵ်း ၵျိူၵ်ႈႁဵၼ်း ၵျိူၵ်ႈႁဵၼ်းႁူႉ ၵျိူၵ်ႈလဵပ်ႈႁဵၼ်း။ ၶႃႈလႆႈယိၼ်း ပီႈၼွင်ႉၶဝ် ထူဝ်းမႃးထၢမ် ၶႃႈၵေႃႈ ၶွပ်ႈၸႂ်ၼႃႇ ၶွပ်ႈၸႂ်ၵူႈၵေႃႉၵူႈၵူၼ်း တီႈသူၸဝ်ႈထူဝ်းမႃးထၢမ် သိုပ်ႇသၢႆမႃး။ မၢင်ၵေႃႉလႆႈယိၼ်းယဝ်ႉ ၵူၺ်းၵႃႈ ၶႃႈပႆႇလႆႈလၢတ်ႈၵႂႃႇသဵင်ႈ ၶဝ်ထူဝ်းမႃးထၢမ် ၶႂ်ႈႁူႉထႅင်ႈ တူဝ်ၼႆႉလူး ပွင်ႇဝႃႈႁိုဝ် တူဝ်ၼၼ်ႉလူး ပွင်ႇဝႃႈႁိုဝ် တူဝ်ၼပ်ႉၸိူင်ႉၼႆၸွင်ႇလီၼႃႇ မၢႆၽူင်းၶႃႈၼႆႉၸွင်ႇလီၼႄႇ မၢႆၸၢၵ်ႈလၢတ်ႈၶႃႈၼႆႉၸွင်ႇလီၼႄႇ ၼႆႉ ထူဝ်းမႃးၼႃႇ ထူဝ်းမႃးၼမ်ဝႃႈၼမ်ၼႃႇ ၶႃႈၵေႃႈလၢတ်ႈတင်းဝၼ်းတင်းဝၼ်း ၸူမ်းၶႃႈ တီႈထူဝ်းမႃးထၢမ် သူၸဝ်ႈတေလႆႈမီးတၢင်းႁူႉ ၶႃႈႁဝ်းႁူႉၼႃႇ ၶႃႈမီးတၢင်းႁူႉ ၶႃႈၵေႃႈႁဵၼ်းမႃးၼေႃႈ တၢင်းႁူႉၵဵဝ်ႇၵပ်းတူဝ်ၼပ်ႉၼႃႇ တူဝ်ၼပ်ႉၼႆႉ တူဝ်ၼိုင်ႈ ထိုင်တူဝ်သုၼ်ၼႆႉ ႁဝ်းၶႃႈႁဵၼ်းမႃးၼႃႇ ႁဝ်းၶႃႈမေႃမႃး ႁဝ်းၶႃႈလႆႈမႃးလူႇသူၸဝ်ႈၼႆႉ ႁဝ်းၶႃႈၵေႃႈၸူမ်းတႄႉၸူမ်းဝႃႈၶႃႈ ၸူမ်းတႄႉၸူမ်းဝႃႈ ၸူမ်းတႄႉၸူမ်းဝႃႈ ၶွပ်ႈၸႂ် ၶွပ်ႈၶုၼ်းၼမ်ၼမ် ၶွပ်ႈၸႂ်ၼမ်ၼမ်ၼႃႇ တီႈသူၸဝ်ႈ ႁပ်ႉဢဝ်ႁႂ်ႈလႆႈ ဢဝ်ၸႂ်ႉတိုဝ်း ပဵၼ်ၽွၼ်းလီ ပဵၼ်ၽွၼ်းလီတႄႉတႄႉၶႃႈ လႆႈၶျၢမ်းသႃႇ လႆႈမၢၵ်ႈလႆႈမီး လႆႈပဵၼ်သထေးၼႃႇ ၸႂ်ႉၽၢႆႇလႂ်ၵေႃႈလႆႈၽၢႆႇၼၼ်ႉၶႃႈ မၢႆၸၢၵ်ႈလၢတ်ႈၼႆႉ မၼ်းမီးႁႅင်းတႄႉတႄႉၶႃႈဢေႃႈၼေႃႈ။ မိူဝ်ႈၼႆႉႁဝ်းၶႃႈ တေမႃးၶႆႈလွင်ႈ တူဝ်ၼပ်ႉ 55 ၶိုၼ်ႈၵႂႃႇၶႃႈၼေႃႈ။ 1 ထိုင် 49 ၼႃႇ ႁဝ်းၶႃႈလၢတ်ႈမႃးယဝ်ႉၶႃႈၼႃႇ 1 ထိုင် 49 လႆႈလၢတ်ႈဢႃႇ။ မိူဝ်ႈၼႆႉၸမ်ႉမႃးတေႃႇ 55 ၶိုၼ်ႈမိူဝ်းၵႂႃႇတၢင်းၼႃႈၶႃႈၼေႃႈ။ ပေႃးၶၢဝ်းယၢမ်းမီးၼမ်ၼႆၵေႃႈ ႁဝ်းၶႃႈတေလၢတ်ႈၼမ်ၼႃႇ၊ ပေႃးၶၢဝ်းယၢမ်းလႆႈၼမ်ၼႆၵေႃႈ တေလႆႈဢုပ်ႇၼမ်ၼေႃႈ။ ႁဝ်းတူၺ်းၸွမ်းၶၢဝ်းယၢမ်းၶႃႈၼေႃႈ။ ၶႂ်ႈဢုပ်ႇၸဝ်ႈႁဝ်းၶဝ် ၶႂ်ႈဢုပ်ႇသူၸဝ်ႈၼမ်ၼမ်ယူႇၼႃႇ၊ ၵူၺ်းၵႃႈ တူၺ်းၸွမ်းၶၢဝ်းယၢမ်းၵွၼ်ႇၼႃႇ၊ ၶၢဝ်းယၢမ်းတေလႆႈၵႃႈႁိုဝ်ၼေႃႈ။ 55 ၼႆဝႃႈ တူဝ်ၼပ်ႉ 55 ၼႆႉ ပေႃးမီးၼႂ်းမၢႆၸၢၵ်ႈလၢတ်ႈ ပေႃးမီးၼႂ်းမၢႆၽူင်းၼႆႉ လီၵူႈမဵဝ်းၶႃႈ၊ လီတႄႉလီဝႃႈၼႃႇ၊ လီၵူႈမဵဝ်းဢႃႈ။ ႁႃႈ ပွင်ႇဝႃႈ သတိ ဢမ်ႇလူင်ဢမ်ႇလိုမ်း၊ ႁဵတ်းသင်ၵေႃႈဢမ်ႇလိုမ်း၊ သွၼ်လိၵ်ႈသွၼ်လၢႆး သွၼ်ပိင်ႇၺႃႇ ၵေႃႈဢမ်ႇလိုမ်းၼႃႇ၊ လႆႈႁူႉလႆႈယိၼ်းမႃးၵေႃႈဢမ်ႇလိုမ်း၊ တေႁဵတ်းသင်ၵေႃႈဢမ်ႇလိုမ်း ဢမ်ႇလိုမ်းတူဝ် ဢမ်ႇလိုမ်းတူဝ်ၼႃႇ။ မီးသတိတႃႇသေႇ မီးပိင်ႇၺႃႇတႃႇသေႇ ပဵၼ်ၵူၼ်းၸႂ်လီတႃႇသေႇ ပိူၼ်ႈတူၺ်းႁဝ်းၵေႃႈ လီႁၵ်ႉ လီၼပ်ႉထိုဝ်ၼႃႇ။ ႁႃႈႁႃႈၼႆႉ ပွင်ႇဝႃႈ လီတႄႉတႄႉၶႃႈ၊ လီတႄႉလီဝႃႈၶႃႈၼေႃႈ။ ႁႃႈႁႃႈၼႆႉ လီဝႃႈလီ လီတႄႉလီဝႃႈ လီၵူႈမဵဝ်းၶႃႈ။ ႁႃႈႁႃႈ တူဝ်ႁႃႈ တူဝ်ႁႃႈၼႃႇ ၼိုင်ႈတူဝ်ၵေႃႈလႆႈ တူဝ်ႁႃႈ သွင်တူဝ်ၼႃႇ ၼိုင်ႈၶႅၼ်းလီၼႃႇ လီတႄႉတႄႉၶႃႈ။ 55 ၶႃႈၼေႃႈ။ ႁဝ်းၶႃႈမႃးတူၺ်း 56 ၶႃႈ။ 56 ၼႆႉ ပွင်ႇဝႃႈ ပဵၼ်မၢၵ်ႈမီးလီ မီးငိုၼ်းမီးၶမ်း မီးပိင်ႇၺႃႇၼႃႇ မေႃႁႃငိုၼ်း မေႃႁဵတ်းမေႃလၢတ်ႈၼႃႇ မေႃႁဵတ်းမေႃလၢတ်ႈ။ ပေႃးၽႂ်လႆႈမႃးယူႇၸမ်ၼႆ တူဝ်ၵျေႃႇၸႂ်ၵျေႃႇ၊ ၽႂ်ယူႇၸမ်ၵေႃႈ ၵျေႃႇၸႂ် သိူဝ်းၸႂ် မီးတၢင်းသိူဝ်းၸႂ်တႃႇသေႇၶႃႈ။ ၵူၼ်းတီႈမီး 56 65 ယူႇၼႂ်းမၢႆၽူင်းၼၼ်ႉၼႃႇ တူဝ်ႁႃႈ တူဝ်ႁူၵ်း သွင်တူဝ်ၼႆႉ ပေႃးယူႇၼႂ်းမၢႆၸၢၵ်ႈလၢတ်ႈ ပေႃးယူႇၼႂ်းမၢႆၽူင်း ပေႃးၼႆတႄႉ လီၵူႈမဵဝ်းၶႃႈ လီၵူႈမဵဝ်း။ ၵၢၼ်ငိုၼ်းၵေႃႈလီ ၵၢၼ်ငိုၼ်းၵေႃႈလီ မႅတ်ႉတႃႇၵေႃႈလီ ပၢႆးမၢၵ်ႈမီးၵေႃႈလီ လွင်ႈပိင်ႇၺႃႇၵေႃႈလီ လွင်ႈၵႃႉလွင်ႈၶၢႆၵေႃႈလီ လွင်ႈတၢင်းႁၵ်ႉၵေႃႈလီ လီၵူႈမဵဝ်းၼႃႇ လီၵူႈမဵဝ်း လီတႄႉလီဝႃႈၼႃႇ။ 56 65 ၼႆႉ လီဝႃႈလီ လီတႄႉလီဝႃႈၼႃႇ ၵၢၼ်ငိုၼ်းၵေႃႈလီၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်း 57 ၶႃႈၼေႃႈ။ 57 ၼႆႉ ပေႃးၵူၼ်းၶၢၼ်ႉလၢတ်ႈၵႂၢမ်း တင်းဝၼ်းတင်းဝၼ်းတႄႉ ဢမ်ႇဢုပ်ႇၽႂ်။ ပေႃးပိူၼ်ႈထၢမ်ၵေႃႈတွပ်ႇ ပေႃးပိူၼ်ႈဢမ်ႇထၢမ်ၵေႃႈဢမ်ႇလၢတ်ႈ ယူႇၵူၼ်းလဵဝ်ႁႂ်ႈၼၼ်ႉ ယူႇၵေႃႉလဵဝ်ႁင်းမၼ်းၼႃႇ။ ပေႃးၵူၼ်းတီႈဢမ်ႇလၢတ်ႈၵႂၢမ်း ၶၢၼ်ႉလၢတ်ႈၵႂၢမ်းၼၼ်ႉ သိုဝ်ႉမၢႆၽူင်း 57 75 သႂ်ႇပၼ်ၼႂ်းမိုဝ်း ၼႂ်းၽူင်းမၼ်းၶႃႈၼေႃႈ။ ပေႃးသိုဝ်ႉသႂ်ႇပၼ်ၼႂ်းၽူင်း ပေႃးၼႆတႄႉ ႁိုဝ် ထႅင်ႈ 3 လိူၼ် ထႅင်ႈ 6 လိူၼ်ၼႆႉ ပဵၼ်ၵူၼ်းလၢတ်ႈၵႆႉၼႃႇ ၵႆႉဢုပ်ႇၵႆႉလၢတ်ႈၼႃႇ။ ပေႃးပိူၼ်ႈလၢတ်ႈတေႃႇၶေႃႈ မၼ်းလၢတ်ႈတေႃႇၵႂႃႇ သီႇႁႃႈၶေႃႈမၼ်းၼႃႇ လၢတ်ႈၵႂၢမ်းလႅတ်းၶိုၼ်ႈမႃးၵမ်းလဵဝ်ၼႃႇ။ 57 75 လၢတ်ႈၵႂၢမ်းလႅတ်းၼႃႇ ပွင်ႇဝႃႈ သမွင်ၶဝ် လႅတ်းၶိုၼ်ႈမႃး ပဵၼ်ၵူၼ်းၵႆႉဢုပ်ႇၵႆႉလၢတ်ႈၶိုၼ်ႈမႃးၵမ်းလဵဝ်ၶႃႈၼေႃႈ ၼႃႇ။ ၵူၺ်းၵႃႈ ပေႃးပဵၼ်ၵူၼ်းတီႈလႅတ်းၼႃႇ ဢႃႇလႃႇ ပေႃးသမ်ႉလႅတ်းယူႇယဝ်ႉ တိုၼ်းမၼ်းလႅတ်းယူႇယဝ်ႉၼႆ သမ်ႉမႃးၸႂ်ႉ 57 75 ထႅင်ႈတႄႉ ဢူဝ်ႈ မၼ်းပဵၼ်ၵူၼ်းတီႈလႅတ်းပူၼ်ႉၵႂႃႇႁိုဝ်ၼႃႇ ဢုပ်ႇၼမ်ၼၵ်းၼႃႇ။ ပေႃးဢုပ်ႇၼမ်ပူၼ်ႉၼႃႇၵေႃႈ မၢင်ပွၵ်ႈၵေႃႈ မၼ်းတေဢွၵ်ႇၼွၵ်ႈၶွပ်ႇမၼ်းပႅတ်ႈၶႃႈၼေႃႈ။ ပေႃးဝႃႈဢုပ်ႇၼမ်ၵႂႃႇၼႆ ၵူဝ်ဢွၵ်ႇၼွၵ်ႈၶွပ်ႇမၼ်းပႅတ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပေႃးၵူၼ်းတီႈတိုၼ်းလႅတ်းၼႃႇ ဢႃႇလႃႇတႄႉ ဢမ်ႇမႅၼ်ႈ။ တႄႇၵူၼ်းတီႈပေႃးဢမ်ႇလႅတ်း ၶၢၼ်ႉလၢတ်ႈၵႂၢမ်း ၼိုင်ႈဝၼ်းလၢတ်ႈဢိတ်းလၢတ်ႈဢွတ်းၵူၺ်း ဢမ်ႇလၢတ်ႈၼမ် ၼၼ်ႉတႄႉ လူဝ်ႇသႂ်ႇပၼ်ၶႃႈ။ ပေႃးသိုဝ်ႉသႂ်ႇပၼ် 57 75 တႄႉ လၢတ်ႈၵႂၢမ်းၵႆႉမႃးၵမ်းလဵဝ်ၶႃႈၼေႃႈ။ 58 ၼေႃႈ၊ 58 85 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃ ပိူၼ်ႈႁွင်ႉဝႃႈ ဝႆၽိပ်ႉ ၼႃႇ။ မီးပၼ်ႁႃသင်မႃးၵေႃႈ ၵႄႈလႆႈ၊ မီးပျႃႉသၼႃႇသင်မႃးၵေႃႈ ၵႄႈလႆႈ၊ လၢတ်ႈသူပ်းလၢတ်ႈၵႂၢမ်း ဢမူႉတြႃး ပေႉပိူၼ်ႈ ႁဵတ်းမႅၵ်ႉလႄႉၵေႃႈလႆႈ ၼႃႇ၊ ႁဵတ်းမႅၵ်ႉလႄႉၵေႃႈလႆႈ၊ ၸွႆႈလိူဝ်ပိူၼ်ႈၵူၼ်းတင်းၼမ်၊ ဢၼ်ပိူၼ်ႈမီးပၼ်ႁႃၼၼ်ႉ ၸွႆႈလိူဝ်ပိူၼ်ႈလႆႈၵူႈမဵဝ်း၊ ဢၼ်ပိူၼ်ႈမီးလွင်ႈၶွင်ႉၶွင်ႉၶမ်ၶမ်ၼၼ်ႉ ၼႃႇ၊ လွင်ႈၶွင်ႉၶမ်ပိူၼ်ႈ ပူမ်ပိူၼ်ႈ ပျႃႉသၼႃႇပိူၼ်ႈၼၼ်ႉ မၼ်းၸွႆႈလႆႈ၊ မၼ်းလႅတ်း မၼ်းလႅတ်း မၼ်းမေႃလၢတ်ႈ ၵေႃႈႁူဝ်မၼ်းလီ ၼႃႇ၊ ပၢႆးဝူၼ်ႉမၼ်းလီ၊ ပိင်ႇၺႃႇမၼ်းလီ၊ လႄႈၵေႃႈ ပဵၼ်ၵူၼ်းဝူၼ်ႉလႅတ်း ၼႃႇ၊ ဝႆၽိပ်ႉလႅတ်း ၼႃႇ၊ လႅၵ်ႈလၢႆႈလႅတ်း ၼေႃႈ။ 85 58 ၼႆႉ ၼႃႇ၊ 85 58 ၵႃႈ ၵူၼ်းၸႂ်ႉ 85 ၼႆႉ 85 58 ၼႆႉ ဢဝ်ၸႂ် ဢဝ်ၸႂ်ၸဝ်ႈၵဝ်ႇၼႆႉ ပဵၼ်ယႂ်ႇၼႃႇ။ ဢဝ်ၸႂ်ၸဝ်ႈၵဝ်ႇ ဝႃႈၵေႃႉလဵဝ်ၵူၺ်းၼႃႇ။ ပဵၼ်ၸိူင်ႉၼၼ်ၶႃႈ။ ၵမ်းၼႆႉ 59၊ 59 95 ၼႆႉတႄႉ လီၵူႈမဵဝ်းၶႃႈ။ 59 95 ၼႆႉ လီၵူႈမဵဝ်း။ ပဵၼ်သထေးၶႃႈ၊ ပဵၼ်သထေး။ လၢပ်ႈၵေႃႈလီ။ ႁႃႈၼႆႉ ပွင်ႇဝႃႈ သတိပၺ်ႇၺႃႇ ဢမ်ႇလူင်ဢမ်ႇလိုမ်းၼႃႇ၊ လီႁၵ်ႉ လီၼပ်ႉထိုဝ်ၼႃႇ။ တူဝ်ႁႃႈၼႆႉ မီးသတိပၺ်ႇၺႃႇ။ တူဝ်ၵဝ်ႈၼႆႉသမ်ႉ ၸဝ်ႈမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ၸွႆႈလိူဝ် ၶိူင်ႈဢၼ်မႃးၵၢပ်ႈပၢၼ်မႂ်ႇၼႆႉ ၶိူင်ႈၸႂ်ႉၵူႈမဵဝ်းၼႆႉ မၼ်းလႅတ်းၵူႈမဵဝ်း မၼ်းမေႃၵူႈမဵဝ်း မေႃမေး မေႃၸႂ်ႉၼႃႇ မေႃမေးၵူႈမဵဝ်း မေႃၸႂ်ႉၵူႈမဵဝ်းၼႃႇ ၶိူင်ႈဢၼ်မႃးၵၢပ်ႈပၢၼ်မႂ်ႇၼႆႉၼႃႇ ၸၢၵ်ႈလၢတ်ႈၵေႃႈယဝ်ႉ ၸၢၵ်ႈၵူႈမဵဝ်းမဵဝ်းၵေႃႈယဝ်ႉ ၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႆႉ ၶဝ်လႅတ်းၵူႈမဵဝ်းဢႃႉၼႃႇ မၼ်းလႅတ်း လႄႈၵေႃႈ ႁဵတ်းၵေႃႉၵူၼ်းၼွၵ်ႈမိူင်းၼႃႇ ႁဵတ်းၵေႃႉၵူၼ်းတၢင်ႇဝၢၼ်ႈတၢင်ႇမိူင်း ႁဵတ်းၵေႃႉၵူၼ်းတၢင်ႇၸၢတ်ႈ ႁဵတ်းၵေႃႉၵူၼ်းတၢင်ႇၶိူဝ်းၼႃႇ လႆႈဢၵျူဝ်း လႄႈၵေႃႈလီၼႃႇ မၼ်းလီၵူႈမဵဝ်း။ ပေႃးၸိူင်ႉၼၼ်ၵေႃႈ 59 95 ၼႆႉ လီၵူႈမဵဝ်းၶႃႈၼႃႇ။ 59 95 ၼႆႉ လီၵူႈမဵဝ်း။ ၵၢၼ်ငိုၼ်းၵေႃႈလီ မီးငိုၼ်းမီးၶမ်း တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇ မီးပုၼ်ႇ မီးၵုသူဝ်ႇၼႃႇ ၵႆႉဝႆႈၽြႃး ၵႆႉလူႇၵႆႉတၢၼ်း ၵႆႉႁဵတ်းတၢင်းလီၼႃႇ။ ၸႂ်ႁဝ်းၵေႃႈပဵၼ်ၸိူင်ႉၼၼ်ၼႃႇ ၸႂ်ႁဝ်း ပေႃးဝႃႈၸႂ်မၢႆၸၢၵ်ႈလၢတ်ႈ 59 95 ၼႆႉ ၸႂ်ၵေႃႈၶႂ်ႈႁဵတ်းတၢင်းလီဢႃႉ ၶႂ်ႈဝႆႈၽြႃး ၶႂ်ႈဝႆႈၽြႃး ၶႂ်ႈၼင်ႈသမႃႇထိ ၶႂ်ႈၼပ်ႉမၢၵ်ႇ ၶႂ်ႈၽႄႇမဵတ်ႉတႃႇ ၶႂ်ႈၵႂႃႇလွင်းသွမ်း ၶႂ်ႈၵႂႃႇပွႆႇၼူၵ်ႉပွႆႇပႃ ၶႂ်ႈၵႂႃႇပွႆႇသတ်း ၸိူင်ႉၼႆ ၸႂ်ႁဝ်းၵေႃႈပဵၼ်မႃးၸိူင်ႉၼၼ် ပဵၼ်ၸႂ်ၵုသူဝ်ႇၶိုၼ်ႈမႃးၵမ်းလဵဝ်ၼႃႇ။ 59 95 ၼႆႉ မၢၵ်ႈမီး လွတ်ႈၽေး ၸႂ်ၵုသူဝ်ႇ ၸႂ်လီ ၸႂ်ၵုသူဝ်ႇၼမ်ၼႃႇ ပွင်ႇဝႃႈလီၵူႈမဵဝ်းၶႃႈ။ လီၵူႈမဵဝ်း လီတႄႉလီဝႃႈၼၼ်ႉၶႃႈၼေႃႈ။ ၶႃႈ ဢၼ်တီႈယႃႇပေၸႂ်ႉလႃးလႃးၼႆႉၼႃႇ မၢႆၸၢၵ်ႈတီႈယႃႇပေၸႂ်ႉလႃးလႃးၼႆႉ မၢႆၽူင်းတီႈယႃႇပေၸႂ်ႉၼႆႉ 1221 ယႃႇပေၸႂ်ႉ။ တၢင်းႁၵ်ႉဢမ်ႇလီ ၵၢၼ်ငိုၼ်းဢမ်ႇလီ ပိူၼ်ႈၸင်း ပိူၼ်ႈႁၵ်ႉၼေႃႈ။ 2772 ဢၼ်ၼႆႉၵေႃႈ ယႃႇပေၸႂ်ႉ မၼ်းဢမ်ႇမီးငိုၼ်းႁႃႉ မၼ်းဢမ်ႇမီးငိုၼ်း။ ပေႃးလႆႈမီးငိုၼ်း သမ်ႉမီးၼီႈၼေႃႈ တၢင်းႁၵ်ႉၵေႃႈဢမ်ႇလီ တၢင်းႁၵ်ႉၵေႃႈဢမ်ႇလီၼႃႇ ပဵၼ်ပေႃႈႁၢင်ႉမႄႈႁၢင်ႉၼေႃႈ။ 1221 ၵေႃႈပဵၼ်ပေႃႈႁၢင်ႉမႄႈႁၢင်ႉ၊ 2772 ၵေႃႈပဵၼ်ပေႃႈႁၢင်ႉမႄႈႁၢင်ႉ၊ 3773 ၵေႃႈမီးၽေးၼမ် တုၵ်ႉၶၼႃႇ တုၵ်ႉၶၸႂ်ၼႃႇ ၼႃႇ ႁဵတ်းၵၢၼ်သင်ၵေႃႈ ပိူၼ်ႈဢဵတ်းလူၼႃႇ တုၵ်ႉ 3773 ၼႆႉၼႃႇ။ 1881 ဢၼ်ၼႆႉၵေႃႈပဵၼ်ပေႃႈႁၢင်ႉပဵၼ်မႄႈႁၢင်ႉတႄႉတႄႉၼႃႇ မၼ်းသိုဝ်ႈယူဝ်းတေႃႇၵၼ်လႄႈၼႃႇ။ ၵၢၼ်ငိုၼ်းၵေႃႈဢမ်ႇလီ ပေႃးပိူၼ်ႈယိမ်ၵေႃႈ ပိူၼ်ႈဢမ်ႇတႅၼ်းၶိုၼ်း၊ ပေႃးၵႂႃႇယိမ်ပိူၼ်ႈမႃးၵေႃႈ ၼၢၼ်းလႆႈတႅၼ်း၊ မၢင်ပွၵ်ႈၵေႃႈ ဢမ်ႇတႅၼ်းလႆႈၼႃႇ။ ပေႃးလူဝ်ႇလႆႈၵေႃႈ ပိူၼ်ႈပၼ်ႁႂ်ႈၼႆ ၺႃးပိူၼ်ႈပႅတ်ႉပိူၼ်ႈလႅၼ်ၼႃႇ။ ၼႃႈႁိူၼ်းၵေႃႈလူႉ ၽူဝ်လႄႈမေးၵေႃႈ လႆႈၽၢတ်ႇၵၼ်ပႅတ်ႈၵၼ် မိူၼ်ၵၼ်ၶႃႈၼေႃႈ။ 1881 ၵေႃႈဢမ်ႇလီ ပဵၼ်မႄႈႁၢင်ႉ ပဵၼ်ပေႃႈႁၢင်ႉတိၵ်းတိၵ်းဢႃႉ။ 6776 ဢၼ်ၼႆႉၵေႃႈဢမ်ႇလီ ပဵၼ်မူၺ်ႉလူင်ၶႃႈၼေႃႈ။ 6776 ၵေႃႈ လႆႈၽၢတ်ႇၵၼ် လႆႈယူႇၵေႃႉတီႈၼႃႇ လူႉလႅဝ်ၼႃႇ။ ၽူဝ်မေးၵေႃႈ လႆႈၽၢတ်ႇၵၼ် လႆႈယူႇတီႈၵေႃႉတီႈၵေႃႉတၢင်း၊ မၢင်ၵေႃႉတၢႆၽၢတ်ႇၵၼ်ၼႃႇ။ ၵၢၼ်မၢၵ်ႈမီးၵေႃႈ ပေႃးၶိုၼ်ႈမႃးယဝ်ႉ ၶိုၼ်းလူႉလႅဝ် ၶိုၼ်းသဵင်ႈၵႂႃႇ သုမ်းၵႂႃႇ ၸိူင်ႉၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မၢႆၽူင်းၼႆႉ ယႃႇပေၸႂ်ႉလႃးလႃး၊ မၢႆၽူင်းဢၼ်တီႈမီး 1221 ယႃႇပေၸႂ်ႉလႃးလႃး၊ 2772 ယႃႇပေၸႂ်ႉလႃးလႃး၊ 3773 ယႃႇပေၸႂ်ႉ၊ 1881 ယႃႇပေၸႂ်ႉၼႃႇ၊ 2772 ယႃႇပေၸႂ်ႉ၊ 6776 ယႃႇပေၸႂ်ႉ၊ မၼ်းဢမ်ႇလီၼႃႇ မၼ်းဢမ်ႇလီ။ ၵွပ်ႈပိူဝ်ႈမၼ်းဢမ်ႇလီၵေႃႈ ယႃႇပေၸႂ်ႉၼႃႇၶႃႈၼေႃႈ။ ၸႂ်ႉၵေႃႈ ၸႂ်ႉဢၼ်လီလီၶႃႈ။ လႄႈၵေႃႈ ပိူဝ်းထူဝ်း မၢႆၽူင်းၼႆႉ ၼႂ်းမၢႆၽူင်းၶႃႈၼႆႉ ႁႂ်ႈမီးသုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ၵူႈၵေႃႉၶႃႈ တူၺ်းၵူႈၵေႃႉၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ။ ပေႃးဝႃႈသုၼ်ၼႆႉ ႁဵတ်းႁႂ်ႈပဵၼ်ၽေးၼမ် ငိုၼ်းႁူဝ်ႈ ယေႃးၵႃႇၼမ်ၼႃႇ၊ ပဵၼ်ယေႃးၵႃႇၼမ် ပဵၼ်ယေႃးၵႃႇ ယႃဢမ်ႇႁၢႆ ယႃၵေႃႈၼၢၼ်းႁၢႆ၊ မၢင်ၵေႃႉၵေႃႈ ယႃဢမ်ႇႁၢႆ ဢၼ်တၼ်း ယေႃးၵႃႇတီႈလၢၵ်ႇလၢၵ်ႇလၢႆးလၢႆးၵေႃႈ ပဵၼ်ၶိုၼ်ႈမႃးၼႃႇ။ ပေႃးမီးသုၼ်ၼႆႉ ယေႃးၵႃႇၼမ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းသူၸဝ်ႈၼၼ်ႉ ၵူႈၵေႃႉၵူႈၵေႃႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ။ တူၺ်းၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးလူႇတၢင်းႁူႉ မႃးတွၼ်ႈတၢင်းႁူႉပၼ် ပီႈၼွင်ႉဢမျႃးၶဝ် ပီႈၼွင်ႉၶဝ် တင်းၼမ်တင်းလၢႆၵေႃႈ ဢဝ်ၵႂႃႇၸႂ်ႉတိုဝ်းႁေ ၶွပ်ႈၶုၼ်းမႃး သၢႆထူဝ်းၶဝ်ႈမႃးၵေႃႈၼမ်။ ၶႃႈၵေႃႈ ၶွပ်ႈၶုၼ်း တီႈသူၸဝ်ႈ ၸိူၵ်ႈၶႃႈလၢတ်ႈ လႄႈၵေႃႈ ႁူမ်ၸူမ်းတီႈၶႃႈလၢတ်ႈ။ မၢင်ၵေႃႉၼႆႉ သၢႆၽူင်း သိုပ်ႇမႃးလၢတ်ႈၶႃႈၼႆဝႃႈ ဢလူဝ်း ၶႃႈၸူမ်းၼႃႇ လုင်းသြႃႇဢွၵ်ႇမႃးလၢတ်ႈၼႆႉ ၶႃႈၸူမ်းၼႃႇ ၶႃႈယုၵ်ႉမၢႆၽူင်းၶႃႈၼႆႉ ၶႃႈယုၵ်ႉၽူင်းၶႃႈၼႆႉ တၢင်ႇၵေႃႈႁူဝ်ၶႃႈဢေႃႈ ၼႆဝႃႈ။ မၼ်းဝႃႈ ၶႃႈလႆႈတၢင်းႁူႉယွၼ်ႉ သြႃႇႁဝ်းၼႆႉ ၶႃႈၸူမ်းၼႃႇ ၶႃႈလႆႈႁူႉၼႆႉ ၶႃႈၸူမ်းၼႃႇ လုင်းသြႃႇဢိူၺ်း ၶွပ်ႈၸႂ်ယႂ်ႇၼမ်။ ႁႂ်ႈလုင်းသြႃႇမၢၵ်ႈမီး ႁႂ်ႈလုင်းသြႃႇ ဢႃႇယုယိုၼ်းယၢဝ်း ႁႂ်ႈလုင်းသြႃႇ ပဵၼ်သထေးလူင် ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇၼႆ ပၼ်ၽွၼ်းမႃး ၶႃႈၵေႃႈ သႃႇထု သႃႇထု သႃႇထုၼေႃႈ။ သူၸဝ်ႈပၼ်ၽွၼ်း ၶႃႈၵေႃႈႁပ်ႉၼေႃႈ။ ၶႃႈၵေႃႈၸူမ်း ၶႃႈၵေႃႈမဵတ်ႉတႃႇပၼ်သူၸဝ်ႈ ႁႂ်ႈသူၸဝ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်း ႁႂ်ႈၸႂ်ႉမၢႆၽူင်းဢၼ်လီ ႁႂ်ႈပဵၼ်သထေးလူင် ႁႂ်ႈမၢၵ်ႈႁႂ်ႈမီး မၢႆၽူင်းႁႂ်ႈပႃးသူၸဝ်ႈပဵၼ်သထေး ႁႂ်ႈယူႇလီၵိၼ်ဝၢၼ် ႁႂ်ႈၽေးၵၢင်းယၢၼ်ၵၢင်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းတေႃႇၵေႃႈထုၵ်ႇ ႁဵတ်းတေႃႇၵေႃႈမၢၼ်ႇ သင်ႇတၢၼ်းယၢၼ်ၶိုၼ်ႈ သိုဝ်ႉလႆႈၶၢႆမျၢတ်ႈ ၵႃႉၶွင်ၶၢႆမၢၼ်ႇ ႁႂ်ႈလီသေဢွၼ်တၢင်းသေၵဝ်ႇၶႃႈ။ ပေႃးၸႂ်ႉမၢႆမင်ႇၵလႃႇၼႆႉ ၸီးဝိတ်ႉ ၸိတ်ႉၸႂ် ၽဝၸၢတ်ႈပၢၼ် ၶိုၼ်ႈယႂ်ႇမႂ်ႇသုင် မီးမင်ႇၵလႃႇၵူႈမဵဝ်းၶႃႈ။ ၸႂ်ႉမၢႆၽူင်းလီ ၽဝၸၢတ်ႈပၢၼ်ၵေႃႈ လီၶိုၼ်ႈၵမ်းလဵဝ်ၶႃႈယဝ်ႉ။ ပေႃးၸိူင်ႉၼၼ် ၸႂ်ႉမၢႆၽူင်းၸႃႉလီ ၸႃႉလီၶႃႈၼႃႇ။ ပေႃးဝႃႈၵႂႃႇသိုဝ်ႉမၢႆၽူင်းၼႆ သိုဝ်ႉဢၼ်လီ သိုဝ်ႉၸႃႉလီမႃးၸႂ်ႉ၊ ပေႃးဢမ်ႇလီၵေႃႈ ဢဝ်ပႅတ်ႈႁေၶႃႈၼေႃႈ၊ ယႃႇပေၸႂ်ႉ ၸႂ်ႉဢၼ်လီၶႃႈၼႃႇ။ ၸႂ်ႉမၢႆၽူင်းလီလီ ၸီးဝိတ်ႉတိုၼ်းလီၶိုၼ်ႈၵူႈမဵဝ်းၶႃႈ၊ လီၶိုၼ်ႈၼႄႈၼွၼ်းၶႃႈ၊ လီၶိုၼ်ႈတႄႉတႄႉၶႃႈ။ ၶႃႈ မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။ မႂ်ႇသုင်ၶႃႈ။